ၶၢဝ်ႇ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇၼႂ်းဝဵင်းသိူဝ် တိူင်းၸႄႈၵႅင်း ၵူၼ်းလူႉတၢႆမွၵ်ႈ 30 ဝႃႈၼႆၶႃႈဢေႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 12 ဝၼ်း လိူၼ်ထူၼ်ႈ 4 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းၸွမ်းၼင်ႇၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ တီႈၼႂ်းတွၼ်ႈၼႆႉၵေႃႈ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇၼႂ်းဝဵင်းသိူဝ် တိူင်းၸႄႈၵႅင်း ၵူၼ်းမိူင်းလူႉတၢႆမွၵ်ႈ 30 ၼႆၼၼ်ႉသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ၼႂ်းဝၼ်းထီႉ 9 ဝၼ်း လိူၼ်ထူၼ်ႈ 4 ပီ 2025 ယၢမ်းဝၢႆးဝၼ်း မွၵ်ႈ 3 မူင်း ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇတီႈဝၢၼ်ႈၼမ်ႉၶမ်း ဝဵင်းသိူဝ် ၼႂ်းတိူင်းၸႄႈၵႅင်း ၵူၼ်းမိူင်းတၢႆမွၵ်ႈ 30 ၵေႃႉ မၢတ်ႇၸဵပ်းထႅင်ႈတင်းၼမ် ၼႂ်းၼၼ်ႉပႃးလုၵ်ႈဢွၼ်ႇလႄႈၼၢင်းယိင်းၼႆၶႃႈဢေႃႈ။ ၼႂ်းဝၼ်းၼၼ်ႉ ယၢမ်းဝၢႆးဝၼ်း 3 မူင်း ၶိူင်ႈမိၼ်သိုၵ်းမၢၼ်ႈ ၵျႅတ်ႉၾၢႆႇတႃႇသၢမ်လမ်း ပွႆႇမၢၵ်ႇသႂ်ႇၼႂ်းဝဵင်းသိူဝ် ယၢမ်းႁူဝ်ၶမ်ႈ မွၵ်ႈ 6 မူင်းၼႆႉၵေႃႈ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇထႅင်ႈၼိုင်ႈလုၵ်ႈ ႁဵတ်းႁႂ်ႈၵူၼ်းဝၢၼ်ႈ မၢတ်ႇၸဵပ်းလူႉတၢႆၼမ်ဝႃႈၼႆ။ ပူၼ်ႉမႃးဝၼ်းထီႉ 7 ဝၼ်း ယၢမ်းၵၢင်ၶမ်ႈ ၸုမ်းလုၵ်ႉၽိုၼ်ႉ ယိုတ်းၵုမ်းလႆႈဝဵင်းဢိၼ်းတေႃႇ ဢၼ်ပဵၼ်ဝဵင်းတိတ်းၸပ်းၵၼ်တင်းဝဵင်းသိူဝ်ၼၼ်ႉ။ ဝၢႆးလင်ၼၼ်ႉ သိုၵ်းမၢၼ်ႈလၢမ်းလိမ်းယိုဝ်းၼႂ်းဝဵင်းသိူဝ်မႃးႁၢဝ်ႈႁႅင်းဝႃႈၼႆ။ မိူၼ်ၼႆ တီႈဝဵင်းၵၼီႇ တိူင်းၸႄႈၵႅင်းၵေႃႈ သိုၵ်းမၢၼ်ႈၸႂ်ႉၵူၼ်းၶီႇၸွင်ႈမိၼ်သေ ပွႆႇမၢၵ်ႇယိုဝ်းထႅင်ႈ။ ၼႂ်းႁၢင်လိူၼ်ပူၼ်ႉမႃးၼႆႉ ၽႅၼ်ႇလိၼ်ဝႆ ဢိင်ႇသၼ်ႇႁႅင်း ၼႂ်းတိူင်းၸႄႈၵႅင်းသေ ႁဵတ်းႁႂ်ႈၵူၼ်းမိူင်းမၢတ်ႇၸဵပ်းလူႉတၢႆၼမ် ၽွင်းၵူၼ်းမိူင်းတိုၵ်ႉလႆႈၶၢမ်ႇတၢမ်ႇၽေးၽႅၼ်ႇလိၼ်ဝႆယူႇၼႆႉ ၶိူင်ႈမိၼ်သိုၵ်းမၢၼ်ႈသမ်ႉမႃးပွႆႇမၢၵ်ႇသႂ်ႇထႅင်ႈ ႁဵတ်းႁႂ်ႈၵူၼ်းမိူင်းလူႉတၢႆၼမ်။ သိုဝ်ႇၶၢဝ်ႇ ၶိတ်ႉတိတ်ႉမီႇတီႇယႃႇ ဢွၵ်ႇဝႆႉၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈသေ လႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇၼႂ်းဝဵင်းသိူဝ် တိူင်းၸႄႈၵႅင်း ၵူၼ်းမိူင်းတၢႆမွၵ်ႈ 30 ၼႆၶႃႈ။ ဢေႃႈၶႃႈ ၸွမ်းၼင်ႇၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်း ၸိူဝ်းမႃးႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။